ပီႈ။ ဝႃႈႁိုဝ်။ ပေႃးပီႈၶႂ်ႈႁဵတ်းၶူဝ်းလၢႆး ႁႃး တေလႆႈႁဵတ်းႁိုဝ်ၼၼ်ႉ။ ပီႈၵေႃႈၵႂႃႇႁဵတ်းၶႃႈ၊ ယႃႇပေသိုဝ်ႉၶူဝ်းမႃးသႂ်ႇၶႃႈ၊ မၼ်းပိူင်ငိုၼ်းပီႈၶႃႈဢေႃႈ။ ဢူဝ်ႈ ဢမ်ႇပိူင် ဢမ်ႇပိူင်၊ ဢၼ်ၼႆႉပိူၼ်ႈထုၵ်ႇပၼ်ၵူၺ်းလူး။ ၶူဝ်းလၢႆးၼိုင်ႈ ၸုမ်ႇဝႆႉမၼ်းၵႃႈၼႃႇၶႃႈ။ ၸႂ်ႈတႄႉၼႃႇ၊ မိူဝ်ႈၼၼ်ႉၼႆႉ 400-500 ၵူၺ်း၊ မိူဝ်ႈလဵဝ်ၼႆႉ ၽၼ်းၽၼ်းပၢႆၼႃႇ ၶူဝ်းလၢႆးၼႆႉ။ ပီႈၵျိူၵ်ႈသိုဝ်ႉၶူဝ်းလၢႆးၼႆၵေႃႈ ပီႈၵႂႃႇႁဵတ်းသိုဝ်ႉၶူဝ်းလၢႆးၶႃႈလႄႈ။ ႁႃး ႁႃးမၢဝ်း ႁႃးမၢဝ်းၼႃႇ၊ ႁႃးမၢဝ်းၼႆႉ ႁႃးႁဵတ်းသိုၵ်းဢႃႈ၊ တိုၵ်ႉမႃးမိူဝ်ႈၵႆႈၵူၺ်းၵေႃႈ။ ဢမ်ႇတွင်ႈသိုဝ်ႉၶူဝ်းမႃးသႂ်ႇၶႃႈ၊ ၶႃႈႁူႉဝႃႈ ပီႈပဵၼ်သိုၵ်းပွမ်ၼႆၶႃႈၼေႃႈ။ ဢိူဝ်ႈ ပိင်ႇၺႃႇယႂ်ႇၼႃႇ၊ ပေႃးမေႃလၢမ်းၶႅၼ်ႇၼႆၼႆ လူဝ်ႇဢဝ်မႃးႁဵတ်းတီႈၵိူဝ်းၵူႇမၼ်းၼႃႇ။ ၶႃႈႁၼ်ပီႈဢေႃႈ။ ဢိူဝ်ႈ ႁၢမ်းႁၼ်ႁၢမ်းမိူဝ်ႈလႂ်ၼၼ်ႉ။ ၶႃႈ ပီႈၵေႃႉၼႆႉ မိူဝ်ႈလိူၼ် 5 ၼႆႉ ၶႃႈႁၼ်ၼႆၶႃႈၼေႃႈ။ ဢေႃႈ မိူဝ်ႈလိူၼ် 5 ၼႆႉႁႃႉ ႁၼ်တီႈလႂ်ဝႃႈ၊ ႁၢင်ႈႁႃးတမ်ႇလႆႈၵႂႃႇလႂ်။ ႁၼ်ယူႇၼႂ်းမိူင်းထႆးၼႆႉၶႃႈ။ ဢေႃႈ တီႈမိူင်းထႆးၼႆၼေႃႈ၊ ၵူၼ်းမိူၼ်ၵၼ်ၵူၺ်းၵႃႈ။ ယဝ်ႉၵေႃႈ ၵူၼ်းမိူင်းတီႈၵျိူၵ်ႈႁဵတ်းသိုၵ်းပွမ် သိုၵ်းပႅမ်ၼႆႉၼႆၶႃႈၼေႃႈ၊ ၶႃႈဢမ်ႇၵျိူၵ်ႈၵႃႈဢိတ်းၶႃႈၼႃႈ။ ၸႂ်ႈ၊ ႁဝ်းၵေႃႈဢမ်ႇၵျိူၵ်ႈႁႂ်ႈဢိတ်းၼႃႈ။ ၶဝ်ၶႂ်ႈသမ်ႇၼႄပိူၼ်ႈဝႃႈ ၶဝ်ပဵၼ်သိုၵ်း။ ၸႂ်ႈ ၸႂ်ႈ ၼၼ်ႉၼႃႇဝႃႈ။ တႄႇဝႃႈ ၶဝ်သမ်ႉၵႂႃႇႁဵတ်းသိုၵ်း။ ဢိူဝ်ႈ လၢတ်ႈထႅင်ႈ မႅၼ်ႈထႅင်ႈ။ ၸိူင်ႉၼႆၶႃႈ ၶႃႈဢမ်ႇၵျိူၵ်ႈႁႂ်ႈဢိတ်းၶႃႈ။ ဢိူဝ်ႈ တၢင်းဝူၼ်ႉႁဝ်းၶႂ်ႈမိူၼ်ၵၼ်ဝႆႉၼႆ။ ဢိူဝ်ႈ ယွၼ်းထၢမ်ဢိတ်းလူး၊ တႆးၵေႃႉႁဝ်းယၢမ်ႈႁဵတ်းသိုၵ်းဝႃႈၼႆ။ ၶႃႈႁဵတ်းမႃးယဝ်ႉၶႃႈ။ သိုၵ်းၶူဝ်းလၢႆးၶႃႈႁဵတ်း၊ သိုၵ်းၶူဝ်းၶဵဝ်ၶႃႈႁဵတ်းယဝ်ႉၶႃႈ။ ဢေႃႈ ပေႃးၼၼ်ၵေႃႈ မႃးႁဵတ်းၶိုၼ်းထႅင်ႈလႄႈ။ ပီႈဝႃႈႁႂ်ႈၶႃႈၵႂႃႇႁဵတ်းသိုၵ်း ႁဵတ်းသင်ပီႈဢမ်ႇၵႂႃႇႁဵတ်းၶႃႈလႃႇ။ သိုၵ်းၼႆလူး ၸွင်ႇပိူၼ်ႈႁွင်ႉသိုၵ်းၶႃႈဢေႈ။ တတ်းၶလိပ်ႉတႄႉ ၶႅၼ်ႇၵႄႈၼေႃႈ ဢၢႆႈလၢႆးၼေႃႈ။ တႄႇဝႃႈ တိုၵ်းမၢၼ်ႈတႄႉ ဢမ်ႇၶႅၼ်ႇၼႃႇ။ ပေႃးမၢၼ်ႈမႃးတႄႉ လႅၼ်ႈပၢႆႈၵမ်းလဵဝ်ၼေႃႈ။ ၽၢင်တူဝ်ဢိတ်းၼႃႇပီႈ၊ လၵ်ႉသိူဝ်ႈၽႃႈၶူဝ်းလၢႆးမႃးသႂ်ႇၼႂ်းမိူင်းထႆးၼႆႉ ပေႃးတမ်းရူတ်ႇႁၼ်ၵူဝ်ပီႈဢဝ်တူၵ်းၶွၵ်ႈဢေႃႈ။ လီၼႃႇၼၼ်ႉ ပီႈဢမ်ႇဢဝ်မႃးပၵ်းၵွင်ႈဢေႈ။ သင်ပီႈဢဝ်မႃးပၵ်းၵွင်ႈၼႆ ဢလူဝ်း ၸိပ်းႁၢႆမူတ်းဢေႃႈ။ ၶႃႈႁၼ်ပီႈဝႃႈႁဝ်းတတ်းၶလိပ်ႉၵႅင်ၼႃႇ။ ပီႈဝႃႈႁဝ်းတိုၵ်းမၢၼ်ႈၼႆၶႃႈ ဢၢႆႈၼူၺ်ႇဢေႈ။ ၶႃႈၶႂ်ႈႁၼ်ၵႄႈၼႆႉၼႃႇ။ ပီႈႁဝ်းႁွင်ႉၶႃႈၵႂႃႇႁဵတ်းသိုၵ်းၶိုၼ်းၼႆႉ လႆႈဢေႃႈ။ ပေႃးပီႈႁဝ်းဢွၼ်ၶႃႈတိုၵ်းမၢၼ်ႈၼႆႉ လႆႈဢေႃႈ။ တႄႇဝႃႈ ပေႃးပီႈႁဝ်းႁၼ်မၢၼ်ႈႁေ ယဵဝ်ႈလၼ်ႇတႄႉ ၶႃႈဢမ်ႇပႆၼႃႇ။ လွႆတႆးလႅင်းၶႅၼ်ႇ ဝၢၼ်ႈႁႆးၶႅၼ်ႇ ၵဝ်ထၢမ်တူၺ်းသူၸဝ်ႈလူး။ လူတ်ႉထၢင်သူမီးဢေႃႈၵႃႈ၊ ၶိူင်ႈမိၼ်သူမီးဢေႃႈၵႃႈ။ ဝၼ်းဝၼ်းၼႆႉ သူႁဵတ်းၵၢၼ်ပၢႆးမၢၵ်ႈမီးသင် တႃႇတေႁႂ်ႈတပ်ႉသိုၵ်းသူၶိုၼ်ႈယႂ်ႇဢႃႈ။ ၵဝ်ထၢမ်တူၺ်းလူး။ ဢၼ်သူမေႃၼႆႉ မေႃၵဵပ်းၶွၼ်ႇၼႆႉ ဢမ်ႇၸႂ်ႈၵႃႈ။ မေႃၵဵပ်းၶွၼ်ႇၼႆႉ ၵဵပ်းၶဝ်ႈၵဵပ်းငိုၼ်းၼႆႉ ဢဝ်သိုဝ်ႉမၢၵ်ႇၵွင်ႈသူဢေႈ၊ ယဝ်ႉဢဝ်ၶိုၼ်းၵႂႃႇယိုဝ်းၵၼ်ၵူၺ်း ဢမ်ႇၸႂ်ႈၵႃႈ။ မၢၵ်ႇၵွင်ႈလူး သူမေႃႁဵတ်းဢဝ်ၵႃႈ။ ၵဝ်ငိၼ်းၶၢဝ်ႇၼႆႉ တပ်ႉသိုၵ်းဢွၼ်ႇ တပ်ႉသိုၵ်းဢိတ်း မိူင်းႁဝ်းဝၢၼ်ႈႁဝ်းၼႆႉ မေႃႁဵတ်းမၢၵ်ႇၵွင်ႈဢဝ်ၼႃႇ။ တႄႇဝႃႈ သိုၵ်းတႆးႁဝ်းသွင်ၸုမ်းၼႆႉ တွင်းမေႃႁဵတ်းၼႄႇ။ မိူင်းလႃးၵေႃႈ ၶဝ်မေႃႁဵတ်းမၢၵ်ႇၵွင်ႈဢဝ်ၼႃႇ။ ဢိူဝ်ႈ မိူင်းလႃး ပိူၼ်ႈမီးလူတ်ႉထၢင်ဢဝ်ၼႃႇ၊ ပိူၼ်ႈမီးၶိူင်ႈမိၼ်ဢဝ်ၼႃႇ။ လွႆတႆးလႅင်း ဝၢၼ်ႈႁႆးမီးဢေႃႈၵႃႈ။ ဢိူဝ်ႈ ပေႃးသူၶတ်းၸႂ်ၼၼ်ႉၼႃႇ တႃႇတေႁဵတ်းပၢႆးၶိုၼ်ႈယႂ်ႇဢႃႈ ယႃႇပေၵုမ်ႇယွၼ်းၵိၼ်ပေႃႈမႄႈၵူၼ်းမိူင်းဢိူၺ်း။ ယဝ်ႉၵေႃႈ ၽၢၵ်ႇဝႃႈ ပီႈၵေႃႉၼႆႉ ပီႈဢဝ်သိူင်ႇဝႆႉလီလီၼႃႇ ၶူဝ်းလၢႆးပီႈႁဝ်းဢႃႈ။ ၵမ်းပေႃးတမ်းရူတ်ႇထႆးႁၼ်လႆႈၵူၺ်းၼၼ်ႉၼႃႇ ပိူၼ်ႈၺွပ်းတူၵ်းၶွၵ်ႈဢိူဝ်ႈ။ ၶႃႈဢမ်ႇတွင်းၵူၼ်းၽိတ်းလူး။